မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 1 လိူၼ် ပီ 2026 တွၼ်ႈတႃႇမိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈၵၢမ်ႇ ဢၼ်ဝႃႈၼႆႉ ထႅင်ႈၵမ်းၼိုင်ႈၶႃႈ။ လွင်ႈၵၢမ်ႇ ဢၼ်ဝႃႈၼႆႉၵေႃႈ ပဵၼ်ဝိပႃႇၵၵၢမ်ႇသၢမ်ပိူင်ၶႃႈ။ ဝိပႃႇၵၵၢမ်ႇသၢမ်ပိူင် ဢၼ်ဝႃႈၼႆႉသမ်ႉ မီးသင်လၢႆလၢႆ။ ၼိုင်ႈ ၵၢမ်ႇၼႂ်းတိတ်ႉထထမ်း၊ သွင် ၵၢမ်ႇၼႂ်းဢုပပတ်ႉသ သၢမ် ၵၢမ်ႇၼႂ်းဢပရပရိယႃႇယ ၸိူဝ်းၼႆႉႁွင်ႉဝႃႈ ဝိပႃႇၵၵၢမ်ႇသၢမ်ပိူင်။ ၶေႃႈထီႉၼိုင်ႈ ၵၢမ်ႇၼႂ်းတိတ်ႉထထမ်း ဢၼ်ဝႃႈၼၼ်ႉ ပွင်ႇဝႃႈသင်၊ ပွင်ႇဝႃႈ ၵၢၼ်လီၵၢၼ်ႁၢႆႉ ဢၼ်ႁဝ်းလႆႈႁဵတ်းသၢင်ႈ လူၺ်ႈၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၶွင်ႁဝ်းၼၼ်ႉသေ တေလႆႈႁပ်ႉဢဝ် ၽွၼ်းလီၽွၼ်းႁၢႆႉ ၶွင်ၵၢမ်ႇၼၼ်ႉၵမ်းသိုဝ်ႈ။ ဢၼ်ၼႆႉႁွင်ႉဝႃႈ ၵၢမ်ႇၼႂ်းတိတ်ႉထထမ်း။ သွင် ၵၢမ်ႇၼႂ်းဢုပပတ်ႉသ ဢၼ်ဝႃႈၼႆႉ ပွင်ႇဝႃႈ ၵၢမ်ႇဢၼ်ႁဝ်းလႆႈႁဵတ်းသၢင်ႈ လူၺ်ႈၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၶွင်ႁဝ်းၼၼ်ႉသေ တေလႆႈႁပ်ႉဢဝ် ၽွၼ်းလီၽွၼ်းႁၢႆႉ ၶွင်ၵၢမ်ႇၼၼ်ႉ ၼႂ်းၶၢဝ်းယၢမ်းသိုပ်ႇမႃး။ ဢၼ်ၼႆႉႁွင်ႉဝႃႈ ၵၢမ်ႇၼႂ်းဢုပပတ်ႉသ။ သၢမ် ၵၢမ်ႇၼႂ်းဢပရပရိယႃႇယ ဢၼ်ဝႃႈၼႆႉ ပွင်ႇဝႃႈ ၵၢမ်ႇလီၵၢမ်ႇႁၢႆႉ ဢၼ်ႁဝ်းလႆႈႁဵတ်းသၢင်ႈ လူၺ်ႈၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၶွင်ႁဝ်းၼၼ်ႉသေ တေလႆႈႁပ်ႉဢဝ် ၽွၼ်းလီၽွၼ်းႁၢႆႉ ၶွင်ၵၢမ်ႇၼၼ်ႉ ၼႂ်းၶၢဝ်းယၢမ်းသိုပ်ႇမႃးထႅင်ႈ ဢမ်ႇၼၼ် ၼႂ်းၸၢတ်ႈၼႃႈ သိုပ်ႇၵႂႃႇ သိုပ်ႇၵႂႃႇ။ ဢၼ်ၼႆႉႁွင်ႉဝႃႈ ၵၢမ်ႇၼႂ်းဢပရပရိယႃႇယ။ ၸိူဝ်းၼႆႉ တင်းသဵင်ႈတင်းမူတ်း ၸိူဝ်းၼႆႉ ႁွင်ႉဝႃႈ ဝိပႃႇၵၵၢမ်ႇသၢမ်ပိူင်ၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။